ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 2 လိူၼ်ဢေႇပရႄႇ ပီ 2025 လိူၼ် 5 ၶိုၼ်ႈမႃးဝႃႈလႆႈယူႇ 5 ၶမ်ႈ။ ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပသ်သၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈသၢမ် တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ဢိူင်ႇၵၢတ်ႇၵူႇ ၸဝ်ႈတလူင်ဝဵင်းတူၼ်ႈတီး မိူင်းတႆးပွတ်းၸၢၼ်း ၼႂ်းၶၢဝ်းယၢမ်းတွၼ်ႈၵၢၼ် ဢၼ်ႁဝ်းတေလႆႈၵျၢင်ႉတိုဝ်းၵမ်တြႃးၼၼ်ႉ ၼႂ်းၶၢဝ်းတၢင်း 8 မူင်း တေႃႇထိုင် 10 မူင်း ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ၼႆႉၵေႃႈတေလႆႈမႃး သပ်းလႅင်းလၢႆးၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇ ၵမ်ႇမထၢၼ်းၼႆႉ ႁႂ်ႈႁဝ်းလႆႈႁူႉပွင်ႇၸႅင်ႈလႅင်းၸႂ်ၼၼ်ႉလႄႈ တေလႆႈၸုၼ်ႉၽႃႈဝၢင်း ဢၼ်လႂ် တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် တြႃးဢၼတ်ႉတ ၼၼ်ႉၵေႃႈ ပေႃးတေပွင်ႇၸႅင်ႈလႅင်းၸႂ်ၵႂႃႇၼၼ်ႉၼႆၵေႃႈ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးႁဝ်းၶဵင်ႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းတူဝ်ၵေႃႈၶဵင်ႈ ၸႂ်ၵေႃႈၶဵင်ႈ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ တူဝ်ၵေႃႈယၢၼ်း ၸႂ်ၵေႃႈယၢၼ်းၼႃႇ ၵေႃႈၶႂ်ႈလပ်းၶႂ်ႈၼွၼ်းပႅတ်ႈ။ လွင်ႈမၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼၼ်ႉ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉ။ ဢၼ်ဢမ်ႇၶဵင်ႈပူၼ်ႉယၢၼ်းပူၼ်ႉၼၼ်ႉ ပဵၼ်သဵၼ်ႈတၢင်းပိင်ႇၺႃႇ ပိင်ႇၺႃႇ သီႇလ သမႃႇထိ ဢဝ်ပိင်ႇၺႃႇဢွၼ်ႁူဝ်ထူဝ်းၼႃႈၵႂႃႇ။ ပေႃးယဝ်ႉၼႆၵေႃႈ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈလူႉ၊ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ၶိုဝ်းႁဝ်းဢဝ်ၺၢၼ်ႇပိင်ႇၺႃႇႁဝ်းၼၼ်ႉၼႃႇ ႁၼ်ၸွမ်း ယဝ်ႉၵေႃႈ ဝူၼ်ႉၸွမ်းၼၼ်ႉ ႁၼ်သၽႃႇဝပိူင်တႄႉ ဝူၼ်ႉႁၼ်သၽေႃးသၽႃႇဝ တီႈမၼ်းပဵၼ်တႄႉ။ ဢမ်ႇၸႂ်ႈဝႃႈ တူၺ်းၵႂႃႇလွၵ်ႇလွၵ်ႇလၢႆလၢႆၵူၺ်း ဢမ်ႇဝူၼ်ႉ၊ ဝူၼ်ႉယူႇၵေႃႈ သမ်ႉဢမ်ႇႁၼ်။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႆႉဝႃႈ တူဝ်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈ။ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈ ႁေႃးဝႆႉ ၸႃႇတိ ၸရႃႇ ပျႃႇထိ မရၼ၊ ၸႃႇတိ တုၵ်ႉၶႃႇ ၸရႃႇ တုၵ်ႉၶႃႇ ပျႃႇထိ တုၵ်ႉၶႃႇ မရၼပိ တုၵ်ႉၶႃႇ၊ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵၢၼ်ၵိူတ်ႇၵေႃႈပဵၼ်တုၵ်ႉၶဢိူဝ်ႈ၊ ထဝ်ႈမႃးၵေႃႈပဵၼ်တုၵ်ႉၶဢိူဝ်ႈ။ ၸဵပ်းမႆႈၶႆႈၼၢဝ် ယုမ်ႇလီၵိၼ်ဝၢၼ်ၼၼ်ႉၼႆႉၵေႃႈ ပဵၼ်တုၵ်ႉၶဢိူဝ်ႈ၊ တၢႆၼႆႉၵေႃႈ ပဵၼ်တုၵ်ႉၶဢိူဝ်ႈ။ လႆႈၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇ တၢႆၼႆႉၵေႃႈ ပဵၼ်တုၵ်ႉၶဢိူဝ်ႈ။ သမ်ႉလႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈၼၼ်ႉၵေႃႈ ပဵၼ်တုၵ်ႉၶဢိူဝ်ႈ။ ဢၼ်ၼႆႉ ႁဝ်းဢမ်ႇပေႃးၶႂ်ႈယုမ်ႇ ၵွပ်ႈပိူဝ်ႈႁဝ်းယင်းထၢင်ႇဝႃႈ တူဝ်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈယူႇတိၵ်းတိၵ်းၼၼ်ႉၼႃႇ။ လႄႈၵေႃႈ ဝၼ်းၼၼ်ႉ မၼ်းႁၼ်ငၢႆႈ ႁၼ်ၽႂ်း ႁၼ်ဝႆးၼၼ်ႉ ၼၼ်ႉ တီႈဢၼ်လူမ်းထူၺ်ႈၸႂ်မၼ်း ၶဝ်ႈဢွၵ်ႇသေႇသေႇ ႁႂ်ႈႁဝ်းဢုပ်ႉပိူင်ႇတူၺ်း လူမ်းထူၺ်ႈၸႂ်ၼၼ်ႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႇ၊ ဝႅပ်ႇယဝ်ႉ ယႃႇပေႁႂ်ႈမၼ်းပွင်းၼႆ။ ဢၼ်ႁဝ်းတူၺ်းၼႆႉ ၶိုဝ်းႁဝ်းဢုပ်ႉပိူင်ႇတူၺ်း တေလႆႈဢမ်ႇလႆႈ။ သင်ဝႃႈ မၼ်းထူၺ်ႈၸႂ်ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇဢႃႈ၊ မၼ်းဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈဢႃႈ။ တွင်ႉတီႈမၼ်းပွင်းၵႂႃႇၼၼ်ႉ ယႃႇပေႁႂ်ႈမၼ်းဝႅပ်ႇဢႃႈ၊ တွင်ႉတီႈမၼ်းဝႅပ်ႇၵႂႃႇၼၼ်ႉ ယႃႇပေႁႂ်ႈမၼ်းပွင်းၶိုၼ်းဢႃႈ။ ပေႃးမၼ်းဢုပ်ႉပိူင်ႇလႆႈ ပဵၼ်ၶွင်ႁဝ်းတႄႉ။ ပေႃးမၼ်းလႆႈ မၼ်းပဵၼ်ႁိုဝ်လႃႇ၊ ပေႃးဝႃႈမၼ်းၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၵေႃႈ ႁူႉဝႃႈမၼ်းတေတၢႆၼႃႇ။ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈၼၼ်ႉ၊ ပွင်းယဝ်ႉ ဝႅပ်ႇ ဝႅပ်ႇယဝ်ႉ ပွင်းၼႆၵေႃႈ ႁူႉဝႃႈတေတၢႆၼၼ်ႉၼႃႇ။ ပေႃးတၢႆယဝ်ႉၵေႃႈ ၵိူတ်ႇၼၼ်ႉၼႃႇ၊ ၵိူတ်ႇယဝ်ႉၵေႃႈ တၢႆဢႃႈ။ ၵွပ်ႈပိူဝ်ႈၼၼ် လိူဝ်သေတၢင်းၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈဢႃႈ။ ယွၼ်ႉပိူဝ်ႈၼၼ်ၼႆလႄႈ လွင်ႈတၢင်းဢၼ်လႂ်ၵိူတ်ႇၵိူတ်ႇ ထဝ်ႈထဝ်ႈ ပဵၼ်ပဵၼ် တၢႆတၢႆ ၼၼ်ႉၼႆႉ ပဵၼ်တုၵ်ႉၶတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းတေဢမ်ႇတုၵ်ႉၶထႅင်ႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈမႃးႁႃသဵၼ်ႈတၢင်း တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ ၵူၺ်းၵႃႈ ပေႃးႁဝ်းၶႂ်ႈပူၼ်ႉတုၵ်ႉၶၵေႃႈ ႁဝ်းတေလႆႈႁဵၼ်းႁူႉယူႇၸွမ်းတုၵ်ႉၶ။ ပေႃးႁဝ်းၵူဝ်ၸဵပ်း ႁဝ်းၶႂ်ႈပူၼ်ႉၸဵပ်းၵေႃႈ ႁဝ်းလူဝ်ႇႁဵၼ်းႁူႉလွင်ႈၸဵပ်းဢႃႈ။ ဢမ်ႇၸႂ်ႈဝႃႈ ႁဝ်းပၢႆႈတုၵ်ႉၶ ပၢႆႈၸဵပ်းလႄႈ မၼ်းတေႁၢႆ ဢမ်ႇၸႂ်ႈ။ ႁဝ်း ပေႃးႁဝ်းၵူဝ်တုၵ်ႉၶ ဢမ်ႇၶႂ်ႈလႆႈတုၵ်ႉၶၼႆ ႁဝ်းသမ်ႉပၢႆႈ မၼ်းၵေႃႈတေလႆႈတုၵ်ႉၶတိၵ်းတိၵ်းဝႃႈ။ ပေႃးႁဝ်းၵူဝ်ၸဵပ်း ဢမ်ႇၶႂ်ႈလႆႈၸဵပ်း ဢမ်ႇၶႂ်ႈထူပ်းၸဵပ်းၼႆၵေႃႈ ႁဝ်းသမ်ႉပၢႆႈမၼ်းတိၵ်းတိၵ်းၵေႃႈ ႁဝ်းတေလႆႈၸဵပ်းယူႇတိၵ်းတိၵ်းဝႃႈ။ ဢမ်ႇၸႂ်ႈဝႃႈ ႁဝ်းၵူဝ်ပၢႆႈမၼ်းလႄႈ ႁဝ်းတေဢမ်ႇၸဵပ်း ဢမ်ႇတုၵ်ႉၶ ဢမ်ႇၸႂ်ႈ။ ပၢႆႈၸိူဝ်းၵေႃႈ မၼ်းဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ် ဢမ်ႇပူၼ်ႉလႆႈ ႁဝ်းတေလႆႈႁဵတ်းႁိုဝ်ၼႆ တေလႆႈႁဵၼ်းႁူႉလႄႈ ယူႇၸွမ်းမၼ်းဝႃႈ။ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶၼၼ်ႉၼႃႇ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶၼႆၵေႃႈ ႁဝ်းတေလႆႈႁဵၼ်းႁူႉယူႇၸွမ်းတုၵ်ႉၶဝႃႈ၊ ဢမ်ႇၸႂ်ႈတေလႆႈပၢႆႈမၼ်းယူႇတိၵ်းတိၵ်း။ ပေႃးႁဝ်းႁဵၼ်းႁူႉယူႇၸွမ်းမၼ်းလႆႈယဝ်ႉၼႆ ႁဝ်းၸင်ႇတေပူၼ်ႉမၼ်းလႆႈဝႃႈ။ ပေႃးႁဝ်းၵူဝ်မၼ်းၼႆ ဢမ်ႇပူၼ်ႉသေပွၵ်ႈဝႃႈ၊ ႁဝ်းတေလႆႈတုၵ်ႉၶတိၵ်းတိၵ်းဝႃႈ။ ၵွပ်ႈပိူဝ်ႈၼၼ်ၼႆ တေလႆႈႁဵၼ်းႁူႉယူႇၸွမ်းမၼ်းၵႂႃႇ။ ၼႂ်းလေႃးၵထမ်ႇၼၼ်ႉ မၼ်းပဵၼ်ထမ်ႇမတႃႇၶွင်လေႃးၵလူး။ ၵေႃႈၼႂ်းလေႃးၵုတ်ႉတရႃႇၼႆႉ သမ်ႉမၼ်းယူႇၼိူဝ်လေႃးၵထမ်ႇ၊ မၼ်းယူႇၼိူဝ်လေႃးၵ လေႃးၵုတ်ႉတရႃႇၼၼ်ႉ။ ဢၼ်မဵဝ်းပိူၼ်ႈယိူၼ်ႉလႆႈ ႁဝ်းတေယိူၼ်ႉလႆႈ၊ မဵဝ်းပိူၼ်ႈပၼ်လႆႈ ႁဝ်းတေလႆႈပၼ်လႆႈ၊ မဵဝ်းဢၼ်ပိူၼ်ႈဝၢင်းလႆႈၼႆ ႁဝ်းတေလႆႈဝၢင်းလႆႈၼၼ်ႉၼႃႇ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ တင်ႈတႄႇသဵဝ်ႈတေႃႇပၢႆတိၼ်ၼႆႉ တီႈတႄႉမၼ်းၼႆၵေႃႈ ၶႂ်ႈႁဝ်းႁူႉဢၼ်ပွင်ႇၸႅင်ႈလႅင်းသႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းတႄႉ ယႃႇပေၵႂႃႇၵူဝ်ပူၼ်ႉ၊ ယႃႇပေၵူဝ်မၼ်းပဵၼ်တႂ်ႈပဵၼ်ၼိူဝ်၊ မၼ်းဢမ်ႇႁၵ်း ဢမ်ႇပုတ်း ဢမ်ႇၶၢတ်ႇ ဢမ်ႇမူတ်း ဢမ်ႇသဵင်ႈၼင်ႇၵဝ်ႇ။ ႁဝ်းသမ်ႉတေထၢင်ႇ ပေႃးၼင်ႁိုင်ၵႂႃႇ ပေႃးမၼ်းၸဵပ်းၵူၼ်ႈၶိုၼ်ႈမႃးၼႆ ၼင်မၼ်းတေလွၵ်ႈယဝ်ႉၼႆ၊ ဢဵၼ်တေၶၢတ်ႇယဝ်ႉၼႆ၊ လုၵ်ႈတေႁၵ်းယဝ်ႉၼႆ၊ ၼိူဝ်ႉတေသဵင်ႈ လိူတ်ႈတေႁႅင်ႈယဝ်ႉၼႆ မၼ်းဢမ်ႇၸႂ်ႈ။ သူၼ်ႇၼင်ႈ 2 ၸူဝ်ႈမူင်းၵေႃႈၼႆ မၼ်းဢမ်ႇပဵၼ်သင်ဢႃႈ။ ပေႃးမၼ်းပဵၼ်ၵေႃႈ ပဵၼ်တင်ႈတႄႇယူႇၼႂ်းတွင်ႉ ၼႂ်းၶၢဝ်းတၢင်းၶွင် 9 လိူၼ် 10 လိူၼ်ၼႆႉ ၼွၼ်းၶူတ်ႉၶူၺ်ႇဝႆႉၵူၺ်းလူး၊ ဢမ်ႇၸၢင်ႈပႆ ၸၢင်ႈဢုပ်ႇ ၸၢင်ႈလၢတ်ႈသင်။ ၶႅၼ်းယၢပ်ႇလိူဝ်ၼႆႉ ပၢၵ်ႇပုၼ်ႈ ႁဵင်ပုၼ်ႈ လၢၼ်ႉပုၼ်ႈ သႅၼ်ပုၼ်ႈမၼ်းၵွၼ်ႇဢႃႈ။ ဢၼ်ၼႆႉ ႁဝ်းယင်းမီးၶိင်ႇမီးၶၢဝ်းမီးယၢမ်းမၼ်း၊ မိူဝ်ႈၼင်ႈၵေႃႈလႆႈၼင်ႈ၊ မိူဝ်ႈပႆၵေႃႈလႆႈပႆ၊ မိူဝ်ႈၼွၼ်းၵေႃႈလႆႈၼွၼ်းလီလီ၊ ဢမ်ႇလႆႈသုၵ်ႉသၵ်ႉ ဢမ်ႇလႆႈမီးလွင်ႈတၢင်းမႆႈသင်ၼႆ။ ဢၼ်ႁဝ်းယူႇၼႂ်းတွင်ႉၼႆႉ ဢမ်ႇပဵၼ်ၼၼ်ၼႃႇ။ ၼႂ်းၶၢဝ်းတၢင်း ဢမ်ႇၸႂ်ႈဝၼ်းသွင်ဝၼ်း ဢၢၼ်ႇႁူဝ်လိူၼ်ႁူဝ်ပီမၼ်းလူး။ ပေႃးဝႃႈမၼ်းပုတ်း မၼ်းႁၵ်း မၼ်းငွႆႇၵေႃႈ မၼ်းပဵၼ်တင်ႈတႄႇၼႂ်းတွင်ႉဢဝ်။ ထိုင်တီႈၵိူတ်ႇဢွၵ်ႇမႃးၼႆႉၵေႃႈ သမ်ႉလီယူႇၼႆႉ ႁူလီတႃလီယူႇ တေႃႇထိုင်ဝၼ်းမိူဝ်ႈလဵဝ် ၼႆႉပွင်ႇဝႃႈ ယႃႇပေၵူဝ်ၼႃႇ၊ ႁဵတ်းၵၢၼ်တြႃး ႁဵတ်းၵၢၼ်လီၼႆႉ မၼ်းပဵၼ်သင်ၼႆႉ တင်ႈတႄႇၸိူဝ်းတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ဢီႈဢၼ်ဢီႈသိူဝ်ႈဢီႈလွင်ႈ။ ပေႃးပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇပဵၼ်ၶွင်ႁဝ်းၼႆၸိုင်ၼႆႉ ႁဝ်းၵေႃႈလႆႈႁတ်းၸုၼ်ႉမႃး။ ဢၼ်ႁဝ်းဢမ်ႇႁတ်းၸုၼ်ႉ ဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႆႉၵေႃႈ ပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႃႈ ပဵၼ်ႁဝ်းမီးႁဝ်းၼၼ်ႉၼႃႇ၊ ယုမ်ႇဝႃႈႁဝ်းဢုပ်ႉပိူင်ႇလႆႈၼၼ်ႉၼႃႇ။ ၽြႃးပဵၼ်ၸဝ်ႈသမ်ႉဝႃႈ ဢၼိၸ်ႉၸ ႁဝ်းသမ်ႉဝႃႈပဵၼ်ၼိၸ်ႉၸ၊ ၽြႃးပဵၼ်ၸဝ်ႈဝႃႈပဵၼ်တုၵ်ႉၶ သမ်ႉဝႃႈပဵၼ်သုၶ၊ ၽြႃးပဵၼ်ၸဝ်ႈဝႃႈပဵၼ်ဢၼတ်ႉတ ႁဝ်းသမ်ႉဝႃႈပဵၼ်ဢတ်ႉတၼၼ်ႉၼႃႇ။ ဢၼ်ၼႆႉႁဝ်းသၢၼ်ၶတ်း။ ၵွပ်ႈပိူဝ်ႈၼၼ် ႁဝ်းၵုမ်ႇၵႃႈဝူၼ်ႉ လွင်ႈႁၼ်ၽိတ်းဝူၼ်ႉၽိတ်း ႁွင်ႉဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ တိၵ်းတိၵ်းၼႆလႄႈ ၸင်ႇတေလႆႈၶွင်ၽိတ်းၼၼ်ႉ။ ႁဝ်းလႆႈမႃးယူႇၼၢမ်ႇၶၼ်ႇထႃႇၼႆႉ ႁဝ်းလႆႈၶွင်ၽိတ်းဢႃႈ။ ပေႃးႁဝ်းၶႂ်ႈလႆႈၶွင်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၵေႃႈ ႁဝ်းလူဝ်ႇႁတ်းၸုၼ်ႉၽႃႈဝၢင်းဢႃႈ၊ ယႃႇပေၶႂ်ႈလႆႈမၼ်းထႅင်ႈဢႃႈ။ ပေႃးႁၵ်ႉမၼ်းၵေႃႈ ၶႂ်ႈလႆႈမၼ်းယူႇတိၵ်းတိၵ်းၼၼ်ႉၼႃႇ။ တီႈတႄႉၵေႃႈ မၼ်းပဵၼ်သၽႃႇဝထၢတ်ႈ လိၼ်ၼမ်ႉလူမ်းၾႆး တင်းမူတ်းတင်းသဵင်ႈ၊ မၼ်းပဵၼ်သၽႃႇဝယုၵ်ႈထၢတ်ႈၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးသင်တႄႉတႄႉ။ ၼႆႉ ပေႃးပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်တႄႉလူးၼႆ ပဵၼ်ဢၼတ်ႉတ။ ပွင်ႇဝႃႈ မၼ်းႁူဝ်ဢမ်ႇၸႂ်ႈႁူဝ်ႁဝ်း ၶႃဢမ်ႇၸႂ်ႈၶႃႁဝ်း၊ တူဝ်ၼၼ်ႉၵေႃႈ ဢမ်ႇၸႂ်ႈတူဝ်ႁဝ်းၼႃႇ။ ႁူဝ်ၸဵပ်းၼႆႉ ႁူဝ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၼႃႇ၊ တူဝ်သမုတယသဵတ်ႈၸႃႇ၊ ဢၼ်ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ။ ဢႅဝ်ၶိုၼ်ႈ ဢႅဝ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ ဢၼ်ၶိုၼ်ႈၼၼ်ႉပဵၼ်ဢၵျူဝ်းၽူၼ်တုၵ်ႉၶ။ တွင်ႉၸဵပ်းၼႆႉ တွင်ႉၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ ဢၼ်ၸဵပ်းၼၼ်ႉပဵၼ်ဢၵျူဝ်းၽူၼ်ၶွင်တုၵ်ႉၶ။ ၶႃၶိုၼ်ႈ ၶႃၼႆႉပဵၼ်ဢၵျွင်းတုၵ်ႉၶ၊ ဢၼ်ၶိုၼ်ႈၼႆႉပဵၼ်ဢၵျူဝ်းတုၵ်ႉၶ။ ႁူဝ် ၶႃ မိုဝ်း တူဝ် ဢႅဝ် ၵူၼ်ႈ ၸိူဝ်းၼၼ်ႉ ပဵၼ်တူဝ်သမုတယသဵတ်ႈၸႃႇ၊ ပေႃးဢဝ်ၵၢၼ်ၵျၢင်ႉတိုဝ်းၵမ်တြႃးဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ၸင်ႇဝႃႈ ယႃႇပေၶႂ်ႈမုင်ႈမွင်းႁႂ်ႈၸဵပ်းမၼ်းႁၢႆ။ ပေႃးမုင်ႈမွင်းၸဵပ်း ၶႂ်ႈၸဵပ်း ၸဵပ်းၼႆႉ မၼ်းတေႁၢႆမိူဝ်ႈလႂ် မၼ်းတေလူႉမိူဝ်ႈလႂ်၊ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ လူဝ်ႇၵႂႃႇမုင်ႈမွင်းဢၼ်ၼၼ်ႉ။ ၵွပ်ႈပိူဝ်ႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၼ်ႇ သၼ်ႇဝႆၼႆႉ မၼ်းပဵၼ်ၽူၼ်ဢၵျူဝ်းမၼ်းၵႄႈ၊ မၼ်းၸႂ်ႈပဵၼ်ႁဵတ်ႇႁၢၵ်ႈမၼ်းတႄႉ။ ႁဝ်းလူဝ်ႇသၢဝ်ႁႃႁဵတ်ႇႁၢၵ်ႈမၼ်းၼႃႇ။ ႁဵတ်ႇႁၢၵ်ႈငဝ်ႈမၼ်းၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇယမ်ၵပ်းၽိတ်းဝႆႉဝႃႈ ၵွပ်ႈပိူဝ်ႈဢတ်ႉတ လေႃးၽ မႃႇၼ ဢွၼ်ႁူဝ်။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်ဢႃႈ၊ မႃႇၼဝႃႈၵဝ်မီး မီးၵဝ်ဢႃႈ၊ လေႃးၽသမ်ႉၶႂ်ႈလႆႈပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈမီးၵဝ် ၵဝ်မီးဢႃႈ၊ ၶဝ်ၸိူဝ်းၼႆႉဢွၼ်ႁူဝ်။ ပေႃးတေဝႃႈတီႈၵႂၢင်ႈၵႂၢင်ႈမၼ်း ပေႃးတေဢဝ်တီႈၵႅပ်ႈၵႅပ်ႈမၼ်းတႄႉၼႆႉ ပေႃးႁဝ်းၼင်ႈတြႃးၵႂႃႇ လွင်ႈတၢင်းသဵတ်ႈၸႃႇတြႃးၼၼ်ႉ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇၼၼ်ႉပဵၼ်သင်။ တုၵ်ႉၶသဵတ်ႈၸႃႇၼၼ်ႉ ပဵၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်တႆႇ ဢၼ်ၼႆႉပဵၼ်တုၵ်ႉၶ။ ဢၼ်ႁၼ်ယူႇမိူဝ်ႈလဵဝ်ၼႆႉ မၼ်းသမ်ႉသူင်ႇမႃးတီႈၸႂ် ဢၼ်ႁူႉၸဵပ်းႁူႉၵႅၼ်ႇၼၼ်ႉၵေႃႈ ပဵၼ်တုၵ်ႉၶၼင်ႇၵဝ်ႇ၊ ဢၼ်ႁပ်ႉဢၼ်ၸဵပ်းၵႅၼ်ႇၼၼ်ႉၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ ၸင်ႇဝႃႈ ႁၼ်ယူႇ ႁူႉယူႇ ဢၼ်ႁဝ်းယွမ်းႁပ်ႉၼၼ်ႉ ပဵၼ်တူဝ်တုၵ်ႉၶသဵတ်ႈၸႃႇ။ ပေႃးတုၵ်ႉၶသဵတ်ႈၸႃႇၼႆႉ မၼ်းၵေႃႈပိူဝ်ႈသင်လႃႇ၊ ၵိလေႇသႃႇၼႆႉ မၼ်းမီးတီႈၸဵပ်းတီႈသႅပ်ႇ ဝႃႈမၼ်းၸႂ်ႈ။ ၵိလေႇသႃႇၼႆႉ ၵေႃႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ၵေႃႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ပဵၼ်ၶၼ်ႇထႃႇၶွင်ၵဝ် ၵဝ်ဢုပ်ႉပိူင်ႇလႆႈ ဢၼ်ၼၼ်ႉၼႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ပဵၼ်ဢၼတ်ႉတ။ ၸင်ႇဝႃႈ ထမ်းမီးႁၼ်ၼႃႇ ႁၼ်ဝႃႈ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်းၼၼ်ႉၼႃႇ။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ၸင်ႇဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼႆႉ ပဵၼ်တူဝ်တုၵ်ႉၶ။ ယႃႇပေၶႂ်ႈမုင်ႈမွင်း ၶႂ်ႈမၼ်းႁၢႆ။ ဢၼ်လမ်ႇလွင်ႈမၼ်းၼၼ်ႉ လွင်ႈတၢင်းႁဝ်းယဵပ်ႇၵပ်းမၼ်းဝႆႉဝႃႈ ဢၼ်ႁဝ်းလွင်ႈမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႃႈ ပဵၼ်ႁဝ်းမီးႁဝ်းၼႆႉ ဢၼ်ၼၼ်ႉၼႃႇ တူဝ်ၽႃႈဝၢင်းတူဝ်ၼၼ်ႉ။ ပေႃးမၼ်းၽုတ်းပေႃႇမႃးၵေႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း။ ပေႃးတၢင်းႁၼ်ၽိတ်းပေႃႇမႃးၵေႃႈ တၢင်းႁၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇငၢမ်ႇ ႁဵတ်းၵၢၼ်ၸွမ်းၵၼ်။ တၢင်းႁၼ်ၽိတ်းၼၼ်ႉ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ပေႃးပွႆႇမၼ်းဝူၼ်ႉၵႂႃႇတိၵ်းတိၵ်းၼႆၸိုင် တၢင်းဝူၼ်ႉၽိတ်းၵေႃႈမႃးၸွမ်း။ ပေႃးၼၼ်ၵေႃႈ ၼိုင်ပၼ် ၽိုၼ်ႉပၼ် ၶၢႆႉပၼ် ယၢႆႈပၼ် ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈၼႆႉ တၢင်းႁၼ်ၽိတ်းဝူၼ်ႉၽိတ်းၼႆႉ မၼ်းပဵၼ်ၵူႈၵၼ်ၼႃႇ။ ၵေႃႈၼႆ ပေႃးႁဝ်းဢမ်ႇဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ၶဝ်ႈသႂ်ႇၸွမ်းၼႆၼႆႉ လွင်ႈတၢင်းႁၼ်မႅၼ်ႈ ႁၼ်ဝႃႈဢမ်ႇမီးႁူဝ်မီးၶႃ ပေႃးမၼ်းဝႃႈမီးႁူဝ် ဢမ်ႇမီးႁူဝ် ဝႃႈမီးၶႃ ဢမ်ႇမီးၶႃ ဝႃႈမီးမိုဝ်း ဢမ်ႇမီးမိုဝ်း ဝႃႈမီးတူဝ် ဢမ်ႇမီးတူဝ်။ ပေႃးမၼ်းမီးတႄႉၼႆ မၼ်းလူဝ်ႇၸဵပ်း လူဝ်ႇၵူၼ်ႈ လူဝ်ႇၶိုၼ်ႈ လူဝ်ႇထဝ်ႈ လူဝ်ႇပဵၼ် လူဝ်ႇတၢႆ။ ဢၼ်ၼႆႉၵေႃႈ ပွၵ်ႈၼႄသၢၵ်ႈသေႇ ၽႃႇႁၢင်ႈမၼ်းၵမ်းလဵဝ်ဝႃႈ ပေႃးမၼ်းမီးၵႃႈႁဝ်းဝႃႈ ဝူၼ်ႉတူၺ်းလီလီ ပေႃးမၼ်းပဵၼ်ၶွင်ႁဝ်းတႄႉ ႁဝ်းလူဝ်ႇသင်ႇလႆႈလူး လူဝ်ႇႁဵတ်းသင်ႁဝ်း ပေႃးမၼ်းပဵၼ်ၶွင်ႁဝ်းတႄႉလႄႈ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းတႄႉၼၼ်ႉၼႃႇ မႃးၸူဝ်ႈၵႅပ်ႉၸူဝ်ႈၶၢဝ်းဢေႃႈၵေႃႈ သမ်ႉလူဝ်ႇပွၵ်ႈၶိုၼ်းႁိူၼ်းၵဝ်ႇတိၵ်းတိၵ်းၵႅၼ်ႇၼႃႇ။ ပွၵ်ႈၶိုၼ်းဢပႄႇသေႇၽုမ်ႇမိတိၵ်းတိၵ်းၵႅၼ်ႇၼႃႇ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇသင်ႇမၼ်းလႆႈလူး တူဝ်ႁဝ်းၼႆႉယင်းဢမ်ႇသင်ႇလႆႈ။ ၵွပ်ႈပိူဝ်ႈၼၼ်ၼႃႇ ပိူင်လူင်မၼ်းတႄႉၼႆၵေႃႈ ဢၼ်ႁဝ်းဝူၼ်ႉထတ်းသၢင်တူၺ်း ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိၺ်ႇၺႃႇ ယၵ်ႉတူၺ်းၶၼ်ႇထႃႇၸီႉၵူဝ်တေႃႇပၢႆတိၼ်ၼႆႉ ပွင်ႇဝႃႈႁႃ ပေႃးႁႃယဝ်ႉ ႁဝ်းလူဝ်ႇႁၼ်ၼႃႇ။ ပေႃးႁၼ်ယဝ်ႉၼႆ လူဝ်ႇလႆႈတတ်းဢႃႈ။ ပေႃးတတ်းၶၢတ်ႇယဝ်ႉ တေလႆႈထိုင်ၵမ်းလဵဝ်ဢႃႈ။ ဢၼ်ၼႆႉ မၼ်းပဵၼ်ၶေႃႈၵႂၢမ်းပေႃႈဝုၼ် တီႈႁဝ်းလႆႈႁေႃးဝႆႉ လႆႈၵျၢင်ႉတိုဝ်းၵမ်ၼႆႉ ႁဝ်းၵေႃႈလႆႈမႃးၵျၢင်ႉတိုဝ်းၵမ် လႆႈႁူႉႁၼ်ထၢင်ႇထိုင်ၸွမ်းတီႈ မၼ်းၸဝ်ႈႁေႃးဝႆႉၼႆႉၵေႃႈ ႁဝ်းၸင်ႇတေလႆႈဢဝ်မႃးတေႃႉၶႆႈၼႄၵၼ်။ လွင်ႈတၢင်းဢၼ်ႁဝ်းၼင်ႈလပ်းတႃႁႃၼၼ်ႉၼႃႇ ပွင်ႇႁဝ်းႁႃၼၼ်ႉၼႃႇ ႁႃသဵတ်ႈၸႃႇဝႃႈ ႁႃဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈဝႃႈ။ ပေႃးႁႃယဝ်ႉၵေႃႈ တေလႆႈႁၼ်ဝႃႈ၊ ပေႃးႁၼ်ယဝ်ႉ တေလႆႈႁူႉဝႃႈ၊ ပေႃးႁူႉယဝ်ႉ တေလႆႈတတ်းဝႃႈ၊ ပေႃးတတ်းၶၢတ်ႇယဝ်ႉၵေႃႈ ထိုင်ၵမ်းလဵဝ်ဝႃႈ။ ပေႃးဢဝ်ၵႂၢမ်းငၢႆႈငၢႆႈဝႃႈၵေႃႈ ႁႃႁၼ်တႅပ်းႁွတ်ႈၼၼ်ႉၼႃႇ၊ ႁႃသင် ႁႃတုၵ်ႉၶ၊ ႁၼ်သင် ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ တတ်းသင် တတ်းဢတ်ႉတ၊ ထိုင်သင် ထိုင်ၵႂႃႇတီႈပဵၼ်ဢၼတ်ႉတ။ ပေႃးဢဝ်လၢႆးၵျၢင်ႉတိုဝ်းၵမ်ဝႃႈတႄႉတႄႉ ပေႃးဢဝ်လၢႆးဢၼ်မၼ်းလိုၵ်ႉလိူဝ်ၼၼ်ႉထႅင်ႈၼႆ ႁႃသင်ၼႆ ႁႃႁႂ်ႈမၼ်းႁၼ်ဢၼတ်ႉတဝႃႈ၊ ပွင်ႇႁႂ်ႈႁဝ်းႁႃဢၼတ်ႉတ တီႈယူႇၼႂ်းရုပ်ႈၼၢမ်ႇၶၼ်ႇထႃႇၼၼ်ႉၼႃႇ။ ပေႃးႁႃယဝ်ႉၵေႃႈ တေလႆႈႁၼ်ၼႃႇ၊ တေလႆႈႁၼ်သင်၊ တေလႆႈႁၼ်ဢၼတ်ႉတ၊ တေလႆႈတတ်းသင်၊ တေလႆႈတတ်းဢတ်ႉတ၊ တေလႆႈထိုင်သင်၊ ထိုင်ၵႂႃႇတီႈပဵၼ်ၼိပ်ႉပၢၼ်ႇ ႁွင်ႉဝႃႈဢမတ။ ပွင်ႇဝႃႈ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတ။ ၵွပ်ႈပိူဝ်ႈၼၼ် သမ်ႉတေလႆႈၶူၼ်ႉႁႃတီႈလႂ်လႃႇ၊ ႁႃတီႈမၼ်းမီးတႄႉပဵၼ်တႄႉ တီႈမၼ်းၼင်ႈယူႇမိူဝ်ႈလဵဝ်ၼႆႉ မၼ်းတိုၼ်းပဵၼ်တႄႉ မီးတႄႉဢႃႈ။ မၼ်းဢမ်ႇၸႂ်ႈမျၢတ်ႈ မၼ်းၸႅတ်ႈတႄႉဢႃႈ။ ၸႅတ်ႈၵေႃႈ ႁဝ်းၼင်ႈလပ်းတႃ ႁင်းၽႂ်ႁင်းမၼ်းၵေႃႈ ဢမ်ႇဝႃႈလဵၵ်ႉဝႃႈၼုမ်ႇ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈမႄႈၶဝ် ဢမ်ႇဝႃႈဝုၼ်ၸဝ်ႈ ၸဝ်ႈသၢင်ႇၶဝ် ႁၼ်ၵူႈၵေႃႉ။ ဢၼ်ၸႅတ်ႈလိူဝ်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆႉ ၸႅတ်ႈလိူဝ်ၸဵပ်းၼႆႉၵေႃႈ ဢမ်ႇမီးဢၼ်လႂ်ဢႃႈ။ ႁွင်ႉဝႃႈ တုၵ်ႉၶသဵတ်ႈၸႃႇၼၼ်ႉၼႃႇ။ ပေႃးႁႃယဝ်ႉ တေလႆႈႁၼ်ၼၼ်ႉၼႃႇ။ ႁၼ်ယဝ်ႉ တေလႆႈႁူႉ၊ ႁူႉယဝ်ႉ တေလႆႈႁပ်ႉ၊ ႁပ်ႉယဝ်ႉ တေလႆႈတတ်း။ လၢႆးၵၢၼ်ႁဵတ်းမၼ်းတႄႉတႄႉၼႆႉ ပဵၼ်ၼၼ်။ ၵွပ်ႈပိူဝ်ႈၼၼ် ယႃႇပေၵူဝ်။ ဢမ်ႇၸႂ်ႈလူဝ်ႇလႆႈႁၼ်ၼိမိၵ်ႈဢၼ်ၼၼ်ႉၼႃႇ၊ ဢမ်ႇၸႂ်ႈမုင်ႈမွင်းႁႂ်ႈမၼ်းၸဵပ်းႁၢႆ။ ပေႃးဢမ်ႇမီးၸဵပ်းၵေႃႈ ဢမ်ႇၸၢင်ႈသိုပ်ႇၶၢဝ်းတၢင်းၼင်ႇၵဝ်ႇ။ မိူၼ်ၼင်ႇၵႃးမၼ်းဢမ်ႇမီးၼမ်ႉမၼ်းၼႆႉ ဢမ်ႇၵႂႃႇလႆႈယဝ်ႉဢႃႈ၊ ၵေႃႈၵႃႈတေလႆႈၵိုတ်းပႅတ်ႈဢႃႈ။ ဢၼ်ၸဵပ်းၵႅၼ်ႇၼၼ်ႉၵေႃႈ မၼ်းမိူၼ်ၼမ်ႉမၼ်းၼႃႇ၊ တႃႇတေသိုပ်ႇၵႂႃႇတၢင်းၼႃႈ တေလႆႈသႂ်ႇၼမ်ႉမၼ်းမၼ်းၵႂႃႇၼၼ်ႉၼႃႇ။ ပေႃးၼမ်ႉမၼ်းမၼ်းလီၵေႃႈ ၸဵဝ်းထိုင်ဝႆးၼၼ်ႉၼႃႇ၊ ပေႃးၼမ်ႉမၼ်းလေႃးၼမ်ႉၵေႃႈ ၼၢၼ်းထိုင်ၼၼ်ႉၼႃႇ။ ပေႃးဢမ်ႇမီးၼမ်ႉမၼ်းၵေႃႈ ဢမ်ႇၵႂႃႇလႆႈဢႃႈ။ မိူၼ်ၵႃးတီႈမၼ်းဢမ်ႇမီးၼမ်ႉမၼ်းၼႆၵေႃႈ ၵႃႈၵႃႈတေလႆႈ ၵိုတ်းလိုဝ်ႈပႅတ်ႈဢႃႈ။ ၸၢၵ်ႈၵေႃႈ ၵႃႈၵႃႈတေၼူဝ်းၵေႃႈ ဢမ်ႇၸပ်းဢဝ်ဢႃႈ။ ႁဝ်းဝႃႈပိူင်တႅၵ်ႈမၼ်း ပေႃးဢမ်ႇမီးဢသင်တႅၵ်ႈၼႆၵေႃႈ ႁဝ်းဢမ်ႇၸၢင်ႈဢဝ်သင်တႅၵ်ႈၼင်ႇၵဝ်ႇ။ လႄႈၵေႃႈ ပိူဝ်ႈၼၼ်ၼင်ႇၵဝ်ႇ ဢမ်ႇၸႂ်ႈဝႃႈ ႁဝ်းမႃးၼင်ႈၼႆႉ ၸဵပ်းၼႃႇ သမ်ႉမုင်ႈမွင်းၶႂ်ႈၸဵပ်းႁႂ်ႈႁၢႆ မၼ်းဢမ်ႇၸႂ်ႈၼႃႇ။ ဢၼ်မၼ်းၸဵပ်းၼႆႉ မၼ်းၸင်ႇတေႁူႉ မၼ်းၸင်ႇတေႁူႉဝႃႈပဵၼ်ၵဝ် မၼ်းၸင်ႇတေႁူႉတိုၼ်ႇလႆႈဢႃႈ။ ပေႃးမၼ်းၸဵပ်းၼႆႉ ပေႃးဢမ်ႇလပ်းဢမ်ႇၼွၼ်းၵေႃႈ မၼ်းၵႂႃႇဝူၼ်ႉလွင်ႈပိူၼ်ႈဢႃႈ မီးသွင်ဢၼ်ၼၼ်ႉၼႃႇ။ ၵမ်းၵေႃႈၶႂ်ႈၼွၼ်းပႅတ်ႈလႄႈ ၵမ်းၵေႃႈဝူၼ်ႉလွင်ႈပိူၼ်ႈ လွင်ႈႁဝ်း လွင်ႈၶဝ် လွင်ႈၵဝ်ပႅတ်ႈ တီႈၼႆႈၵူၺ်းၼႃႇ။ ၸႂ်ၼႆႉ မၼ်းမီးလၢႆသၢမ်သႅၼ်ပိူင်လူး မိူၼ်လိင်းၼႃႇ ဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ၵိင်ႇၼိုင်ႈ ၸပ်းၵိင်ႇၼိုင်ႈၼႃႇ ဢဝ်မၼ်းယူႇလႆႈ မတ်ႉၸိုဝ်ႉၵေႃႈဢမ်ႇလႆႈ ၵႂႃႇတိၵ်းတိၵ်းဢႃႈ ဢဝ်ၵႂႃႇသေႃးထႅပ်းဝႆႉ ပဵၼ်ဢၢၼ်ႇႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉၵေႃႈဢမ်ႇလႆႈ ၸႂ်ၼႆႉၵႂႃႇ တူဝ်ႁဝ်းယူႇၼႂ်းၸႂ်ႁဝ်း ပေႃးၵႂႃႇယူႇႁိူၼ်းၼႃႇ၊ တူဝ်ႁဝ်းယူႇၼႂ်းၸႂ်ႁဝ်း ပေႃးၵႂႃႇယူႇမိူင်းပိူၼ်ႈၼႆဝႃႇ ဝႆးပေႃးတၢၼ်ႇၼၼ်ႉၼႃႇ ၸႂ်ၼႆႉ။ လႄႈၵေႃႈ ပိူဝ်ႈၼၼ် ပေႃးမၼ်းၸဵပ်းၵူၼ်ႈၶိုၼ်ႈမိူၺ်ႈၵႅၼ်ႇမႃးတီႈတူဝ်ႁဝ်းၼႆၵေႃႈ ႁဝ်းႁတ်းလႆႈလႄႈ ၸုၼ်ႉဝႃႈ ဝၢင်းၽႃႈလႆႈ။ ဢၼ်ႁဝ်းဢမ်ႇႁတ်းၸုၼ်ႉၼႆႉ ယွၼ်ႉပိူဝ်ႈသင်ၼႆ ႁဝ်းသမ်ႉၶိုၼ်းထတ်းတူၺ်း ၶိုၼ်းဝူၼ်ႉတူၺ်းလီလီ ဢဝ်ၺၢၼ်ႇႁဝ်းဝူၼ်ႉတူၺ်းလီလီ။ ၵွပ်ႈပိူဝ်ႈသင် ႁဝ်းဢမ်ႇႁတ်းၸုၼ်ႉမၼ်းလႃႇ။ ၵွပ်ႈပိူဝ်ႈသင်လႄႈ ႁဝ်းပေႃးဢမ်ႇႁတ်းၶတ်းမၼ်းလႃႇ။ မၼ်းပဵၼ်ၶွင်ႁဝ်းတႄႉႁႃႉၼႆ ဝူၼ်ႉတူၺ်း။ ပေႃးမၼ်းပဵၼ်တႄႉၵေႃႈ ထုၵ်ႇလီဝၢင်းလႆႈယူႇ 1-2 ၼႃႇရီႇၵူၺ်းတႄႉၼႆ 2 ၸူဝ်ႈမူင်းၵူၺ်းတႄႉ ပွၵ်ႈလႂ် 2 ၸူဝ်ႈမူင်းၵူၺ်းတႄႉၼႆၵေႃႈ မၼ်းၵေႃႈတေမေႃႁတ်း မေႃဝၢင်းမႃးလႆႈၼၼ်ႉၼႃႇ။ ႁႃလွၵ်းလၢႆးသင်ၵေႃႈယဝ်ႉဢႃႈ ဝူၼ်ႉလွင်ႈသင်သေၵေႃႈယဝ်ႉ ဢၼ်ၼႆႉၶိုဝ်း မီးလွင်ႈတၢင်းပွင်ႇၸႅင်ႈလႅင်းၸႂ်လီလီ။ မိူၼ်ၼင်ႇၶၢဝ်းတၢင်းတီႈဢၼ်ႁဝ်းသိုပ်ႇၵႂႃႇတၢင်းၼႃႈၼၼ်ႉ မၼ်းၶႂ်ႈမီးလွင်ႈတၢင်းဢၼ်ယၢပ်ႇဢၼ်ၽိုတ်ႇ လွင်ႈတၢင်းဢၼ်သေႃးဢၼ်ၸၢမ်းသင်ၵေႃႈ ႁဝ်းယႃႇပေၵိုတ်း။ ႁဝ်းဢမ်ႇႁပ်ႉလႆႈသေတႃႉၼႆၵေႃႈ ၵၢၼ်ဢၼ်ႁဝ်းမေႃဝႆႉဝၢင်းတူဝ်ၼႆႉ မေႃဝႆႉဝၢင်းၸႂ်ၼႆႉ မၼ်းဢွၵ်ႇၵႂႃႇတိၵ်းတိၵ်း။ မဵဝ်းဝႃႈ လွင်ႈတၢင်းႁၼ်ဢၼ်ဝႃႈၼႆႉ မၢင်ပွၵ်ႈၵေႃႈႁၼ်ၽိတ်း မၢင်ပွၵ်ႈၵေႃႈႁၼ်မၢၼ်ႇမႅၼ်ႈ။ ၵူၺ်းၵႃႈ မၼ်းၶႂ်ႈႁၼ်ၸိူဝ်ႉႁၼ် ၶႂ်ႈဝူၼ်ႉၸိူဝ်ႉဝူၼ်ႉ ၶႂ်ႈပဵၼ်ၸိူဝ်ႉပဵၼ်။ ၵူၺ်းၵႃႈ လွၵ်းလၢႆးဢၼ်ႁဝ်းၼင်ႈယူႇၼႆႉၵေႃႈ ႁဝ်းယႃႇပေၽိုၼ်ႉ ယႃႇပေၼိုင်ၵေႃႈယဝ်ႉ။ မိူၼ်ႁဝ်းၶီႇႁိူဝ်းလမ်းလဵဝ်ၵၼ်ယဝ်ႉၼႆၵေႃႈ ယႃႇပေဝႅၼ်တူၵ်းၼမ်ႉၵေႃႈယဝ်ႉဢႃႈ။ ပိူၼ်ႈၵေႃႈၶီႇၸွမ်းႁဝ်း ဢမ်ႇၸႂ်ႈဝႃႈႁဝ်းၶီႇႁင်းၵူၺ်း။ ၵူၼ်းႁေႃႈမၼ်းၵေႃႈမီး ၵူၼ်းၵေႃႉႁဝ်းၵေႃႈမီးထႅင်ႈ ပေႃးၸူမ်ၵေႃႈၸူမ်မိူၼ်ၵၼ်ဢႃႈ။ ဝႆႉၸႂ်ၸိူင်ႉၼၼ်ၼႃႇ။ ပေႃးႁဝ်းသိုပ်ႇၵႂႃႇလႆႈၼႆႉ မိူၼ်ၼင်ႇႁဝ်းတိုၵ်ႉၶီႇႁိူဝ်းယူႇၼႂ်းၼမ်ႉလူင်လႄႈ ယူႇၼႂ်းၼမ်ႉပၢင်ႇလၢႆႇလူင်လႄႈ ယင်းပႆႇထိုင်ၵၢင် ႁဝ်းတေဝႅၼ်တူၵ်းဢေႃႈႁႃႉ။ ၼၼ်ႉၵေႃႈ တိုၵ်ႉထိုင်ၵၢင်မၼ်းၼႆႉ သမ်ႉတေဝႅၼ်တူၵ်းဢေႃႈႁႃႉ။ ၼၼ်ႉၵေႃႈ ပေႃးတေၸမ်ၽင်ႇ သမ်ႉတေဝႅၼ်တူၵ်း ၵေႃႈႁူႉဝႃႈ မၼ်းတေၸူမ်လွင်ႈၵၼ်ၼႃႇ။ ပဵၼ်ႁိုဝ်ၵေႃႈ ႁဝ်းပဵၼ်ၼၼ်ႉၵႂႃႇ ၶီႇႁိူဝ်းလမ်းလဵဝ်ၵၼ်လူးၼႆ။ ၵူၼ်းႁေႃႈၵေႃႈမီး ၵူၼ်းၵေႃႉႁဝ်းၵေႃႈမီးလူး ပဵၼ်ႁိုဝ်ၵေႃႈ ႁွတ်ႈၵေႃႈႁွတ်ႈၸွမ်းၵၼ်ဢေႃႈၼႆ ဝႆႉၸႂ်ၸိူင်ႉၼႆ။ ဢဝ်ဢၼ်လႂ်သႂ်ႇဢူၵ်းသႂ်ႇၸႂ်ၼိုင်ႈ ႁဝ်းပေႃးတေသိုပ်ႇၵႂႃႇလႆႈထိုင်ၽင်ႇပုၼ်ႉၼၼ်ႉ ဢၼ်ၼႆႉပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈတီႈသုတ်း ႁွင်ႉဝႃႈ ဢထိထၢၼ်ႇ ဝႃႈၼၼ်။ မၼ်းပႃးၼႂ်း သမ်ႇမႃႇဝႃႇယႃႇမၼၼ်ႉ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ပိၺ်ႇၺႃႇလူး။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပဵၼ်သိၼ်လူး။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ မၼ်းပဵၼ်သမႃႇထိၼႃႇ။ ၼႂ်းသမႃႇထိၼႆႉ မၼ်းမီးသၢမ်ဢၼ်ၼႃႇ။ သမ်ႇမႃႇဝႃႇယႃႇမၼႆႉ ပွင်ႇဝႃႈ လွင်ႈတၢင်းၶတ်းၸႂ်မၢၼ်ႇမႅၼ်ႈၼႃႇ။ ၵေႃႈဝႃႈ လွင်ႈတၢင်းဢထိထၢၼ်ႇၼႆႉၵေႃႈဝႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်း ပဵၼ်ႁိုဝ်ယႃႇၵေႃႈယဝ်ႉယႃႇ ၵဝ်တေဢမ်ႇၽိုၼ်ႉၼိုင် တူင်ႉၶၢႆႉဢမ်ႇလႆႈ ပေႃးဢမ်ႇပႆႇပေႃးတိူဝ်ႉၵေႃႈ ၵဝ်ဢမ်ႇပေႃးၼႆ။ ဢၼ်ၼႆႉပဵၼ်သမ်ႇမႃႇဝႃႇယႃႇမၼႃႇ။ သမ်ႇမႃႇသတိၼႆႉ တိုၼ်ႇႁူႉတူဝ်ဝႆႉယူႇသေႇသေႇ ယႃႇပေၵုင်ႇၵႃႈဝူၼ်ႉ တၢင်းလင်တၢင်းၼႃႈ ဢမ်ႇမီးၶွပ်ႇမီးလႅၼ်ၼႃႇ။ ပေႃးဢဝ်ၸႂ်ဝႃႈ ဢေႃႈ မိူဝ်ႈလဵဝ် ၵဝ်ႁဵတ်းၵၢၼ်တြႃးလူး၊ ၵဝ်ဢမ်ႇၸႂ်ႈႁဵတ်းလွင်ႈပၢႆးမၢၵ်ႈမီး၊ ၵဝ်ဢမ်ႇၸႂ်ႈႁဵတ်းလွင်ႈတၢင်းၵႃႉတၢင်းၶၢႆ၊ ၵဝ်ဢမ်ႇၸႂ်ႈႁဵတ်းလွင်ႈၵၢၼ်ဝၢၼ်ႈၵၢၼ်မိူင်း၊ ဢမ်ႇၸႂ်ႈႁဵတ်းၵၢၼ်လုၵ်ႈၵၢၼ်လၢင်း၊ ဢမ်ႇၸႂ်ႈႁဵတ်းၵၢၼ်ၵႃႉၵၢၼ်ၶၢႆ၊ ဢမ်ႇၸႂ်ႈ။ မိူဝ်ႈလဵဝ် ၵဝ်ႁဵတ်းၵၢၼ်တြႃး၊ ၵဝ်လူဝ်ႇဝူၼ်ႉပွင်ႇၸႅင်ႈလႅင်းၸႂ်ၵၢၼ်တြႃး။ ၵၢၼ်တြႃးၼႆႉ သမ်ႉတေဢဝ်သင်ၶဝ်ႈဢူၵ်းၶဝ်ႈၸႂ်။ ဢေႃႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇ ၽွင်းယၢမ်းလဵဝ်ၼႆႉ မၼ်းဢမ်ႇၸႂ်ႈၵဝ်ၼေႃႈ၊ ပဵၼ်ဢၼတ်ႉတၼႆ။ ၼႆႉပိူၼ်ႈႁွင်ႉဝႃႈ သမ်ႇမႃႇသတိ၊ တိုၼ်ႇႁူႉတူဝ်ဝႆႉယူႇသေႇသေႇ၊ ယႃႇပေၵုမ်ႇၵႂႃႇဢဝ်လွင်ႈတၢင်းလင်တၢင်းၼႃႈမႃးဝူၼ်ႉယူႇတိၵ်းတိၵ်း။ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ သမ်ႇမႃႇသမႃႇထိ ပွင်ႇဝႃႈ တင်ႈမၼ်ႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင်ႈ။ ႁဝ်းၼင်ႈၽႃႇဝၼႃႇ မိူဝ်ႈလဵဝ် ပိူၼ်ႈႁွင်ႉဝႃႈ သမ်ႇမႃႇသမႃႇထိ။ ၸင်ႇဝႃႈလႄႈ ၼင်ႈၶႃၵႆႇၵူတ်ႇ ပွင်းၶႂ်ႈမၼ်ႈလီ လူဝ်ႇတၢင်ႇသုင်ဢိတ်းၼိုင်ႈၼၼ်ႉၼႃႇ၊ ယႃႇပေတၢင်ႇတႅမ်ႇ မၼ်းၸင်ႇတေမၼ်ႈၼႃႇ။ ႁဝ်းၼင်ႈလီလီဝႆႉၵေႃႈ ပေႃးႁဝ်းဢမ်ႇၼင်ႈလီၼႆႉ မၼ်းဢမ်ႇမၼ်ႈၼႃႇ၊ မၼ်းၶႂ်ႈဢွၵ်ႇတိၵ်းတိၵ်းၼၼ်ႉၼႃႇ။ သမ်ႇမႃႇသမႃႇထိၼႆႉ ပွင်ႇဝႃႈ တင်ႈမၼ်ႈ၊ ပေႃးမၼ်ႈၵေႃႈ တူဝ်ၵေႃႈမၼ်ႈ ၸႂ်ၵေႃႈမၼ်ႈဢႃႈ။ ဝႃႈ ၼင်ႈတူဝ်ပေႃးသိုဝ်ႈဝႆႉၼႆႉ ပေႃးႁဝ်းယၢၼ်ၽၢႆႇလႂ် မၼ်းသိုဝ်ႈလႆႈလူး။ ၵမ်းပေႃးယဝ်ႉၵေႃႈ ငေႃးပႅတ်ႈၼႆႉ ၸိူင်ႉၼၼ်ၵၼ်ၼႃႇ။ ၸင်ႇဝႃႈ သမႃႇထိၼႆႉ ပွင်ႇဝႃႈ တင်ႈမၼ်ႈ ဢမ်ႇသၼ်ႇ ၶွၼ်ႈယုၵ်ႉယၢႆႉၶၢႆႉၼိုင်ႈၼႆႉ တူဝ်ၵေႃႈမၼ်ႈ ၸႂ်ၵေႃႈမၼ်ႈၼႆႉ ၸင်ႇဝႃႈ ပႃးၸွမ်းသမႃႇထိ။ ပေႃးႁဝ်းမၼ်ႈ ႁဝ်းသၼ်ႇၶွၼ်ႈၵေႃႈ မၼ်းပဵၼ်သမႃႇထိလႄႈ မၼ်းပဵၼ်မိတ်ႉသႃႇသမႃႇထိပႅတ်ႈယဝ်ႉ။ ဢမ်ႇၸႂ်ႈပဵၼ်သမႃႇ ပဵၼ်မိတ်ႉသႃႇပႅတ်ႈယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းသဵၼ်ႈတၢင်းသၢႆၵၢင်ၼႆႉ မၼ်းပဵၼ်ပိင်ႇၺႃႇ သီႇလ သမႃႇထိလူး။ ၸင်ႇဝႃႈ ၵၢၼ်ဢဝ်ႁဵတ်းၵၢၼ်တြႃးၼႆႉၼႆၵေႃႈ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼၼ်ႉၼႃႇ။ ဢဝ်သတိဢွၼ်ႁူဝ်ၵေႃႈဢမ်ႇလႆႈ၊ ဢဝ်သမႃႇထိဢွၼ်ႁူဝ်ၵေႃႈဢမ်ႇလႆႈ။ ပေႃးဢဝ်သတိဢွၼ်ႁူဝ် မၢတ်ႈမၢႆတွင်းၸွမ်းၵူႈၵမ်း ၵူႈၵမ်းၼႆႉ ပွင်ႇဝႃႈ သတိဢွၼ်ႁူဝ်ၼၼ်ႉ။ သမႃႇထိဢွၼ်ႁူဝ်ၼႆႉ ႁႂ်ႈပႂ်ႉမုင်ႈမွင်း ႁႃၼိမိတ်ႈ ႁႃၼိမိတ်ႈၼၼ်ႉၼႃႇ။ ႁဵတ်းၵႂႃႇႁဵတ်းမႃး ၶႂ်ႈၼွၼ်းပႅတ်ႈ လပ်းပႅတ်ႈၼၼ်ႉၼႃႇ။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼၼ်ႉ မၼ်းပဵၼ်ၸိူင်ႉၼၼ်။ ဢၼ်မၼ်းႁၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်လွင်ႈတႄႉႁႃႉ ဢမ်ႇတႄႉႁႃႉ၊ မၼ်းပဵၼ်လွင်ႈလႅၼ်ႁႃႉ ဢမ်ႇလႅၼ်ႁႃႉ၊ မၼ်းပဵၼ်လွင်ႈၽိတ်းႁႃႉ ထုၵ်ႇႁႃႉၼႆၵေႃႈ ႁဝ်းႁၼ်ၵမ်းလဵဝ်။ ပေႃးႁၼ်ယဝ်ႉၵေႃႈ ဝူၼ်ႉၸွမ်း တၢမ်ၸွမ်းၵမ်းလဵဝ်။ ၼႆႉႁွင်ႉဝႃႈပဵၼ်ပိင်ႇၺႃႇ။ ၵွပ်ႈပိူဝ်ႈဢၼ်ႁဝ်းဝႃႈၼႆႉ တူဝ်ယၢင်ႇမၼ်း ပေႃးမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ တေလႆႈဝႃႈ ဢဝ်တႃၼိူဝ်ႉတူၺ်းၵေႃႈယဝ်ႉ တႃၼႂ်းတူၺ်းၵေႃႈယဝ်ႉ တေဝႃႈတူဝ်ႁဝ်းဢုပ်ႉပိူင်ႇလႆႈယူႇႁႃႉ မၼ်းဢမ်ႇလႆႈ။ ပေႃးမၼ်းဢမ်ႇလႆႈၼႆ ၸွင်ႇမၼ်းပဵၼ်ၶွင်ႁဝ်းလႃႇၼၼ်ႉၼႆႉ ဢမ်ႇပဵၼ်။ ဢမ်ႇပဵၼ်ႁႃႉ ပဵၼ်ၵဝ်ဢႃႉ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ၼႆႉ ပႃႇလိႁွင်ႉဝႃႈသင်ဢႃႉ ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၵဝ် ဢမ်ႇၸႂ်ႈတူဝ်ၵဝ်။ ဢတ်ႉတသမ်ႉဝႃႈပဵၼ်တူဝ်ၵဝ်၊ ၵိလေႇသႃႇၼၼ်ႉ သမ်ႉဝႃႈပဵၼ်ၵဝ်၊ တူဝ်သမုတယသဵတ်ႈၸႃႇၼၼ်ႉ သမ်ႉဝႃႈပဵၼ်ၵဝ်၊ မၵ်ႉၵသဵတ်ႈၸႃႇ သမ်ႉဝႃႈဢမ်ႇၸႂ်ႈၵဝ်။ ဢၼ်ဢမ်ႇၸႂ်ႈၵဝ်ၼႆႉ ပဵၼ်ဢၼတ်ႉတ။ ဢဝ်ဢၼတ်ႉတၵွၵ်းပႅတ်ႈဢတ်ႉတ၊ ဢတ်ႉတသမ်ႉဝႃႈပဵၼ်ၵဝ် ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်ၼႆႉ ႁဝ်းၶိုၼ်းဢဝ်ဢၼတ်ႉတၵွၵ်းဢွၵ်ႇ တိၵ်းတိၵ်းဝႆႉၼႃႇၵဝ်။ ၸွင်ႇဝႃႈမၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ လွင်ႈၸႂ်ၵေႃႈ မိူၼ်ၼင်ႇၼင်ႇၵဝ်ႇ တီႈမၼ်းပဵၼ်ယူႇၵေႃႈ ႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်ယူႇ ဝူၼ်ႉတၢင်းလင်လႄႈသင် ဝူၼ်ႉတၢင်းၼႃႈလႄႈသင် ဢၼ်ၼမ်ဝူၼ်ႉသင် လႃးလႃးၼၼ်ႉလႄႈသင်ၼႆႉၵေႃႈ ႁူႉႁၼ်တၼ်းၸွမ်း တီႈၸႂ်မၼ်းပဵၼ်ယူႇ ၼႆႉၵေႃႈပဵၼ်တြႃးၼင်ႇၵဝ်ႇ။ ပေႃးဢဝ်ၵႃႈဝႃႈၵႃႈပဵၼ်ၼႆႉ ဢမ်ႇပဵၼ်တြႃးလႆႈ။ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၵေႃႈ ဢမ်ႇပဵၼ်တြႃးလႆႈ။ ၵူၺ်းၵႃႈ မၼ်းဝူၼ်ႉၽိတ်းၵေႃႈ ႁူႉဝႃႈမၼ်းဝူၼ်ႉၽိတ်းၵႂႃႇ၊ မၼ်းဝူၼ်ႉလွင်ႈတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉလွင်ႈတၢင်းလင်၊ မၼ်းဝူၼ်ႉလွင်ႈတၢင်းၼႃႈၼႆႉၵေႃႈ ႁူႉဝႃႈမၼ်းဝူၼ်ႉလွင်ႈတၢင်းၼႃႈ။ တီႈမၼ်းဝူၼ်ႉသင်လႃးလႃးၼၼ်ႉၼႆႉၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး၊ တီႈမၼ်းၽုင်ႉပိဝ်ၵႃႈဝႃႈၵႃႈပဵၼ်ၼႆႉၵေႃႈ ႁူႉဝႃႈမၼ်းၽုင်ႉပိဝ်ၵႃႈဝႃႈၵႃႈပဵၼ်။ ဢၼ်ၼႆႉ ပွင်ႇဝႃႈ ႁဝ်းတူၺ်းၸႂ်ၼႆႉၵေႃႈ လွင်ႈတၢင်းႁၼ်ၼႆႉ မၢၼ်ႇမႅၼ်ႈယဝ်ႉ၊ လွင်ႈတၢင်းဝူၼ်ႉၼႆႉ မၢၼ်ႇမႅၼ်ႈယဝ်ႉ။ ထိုင်တီႈမၼ်းဝူၼ်ႉၵႂႃႇဝူၼ်ႉမႃး ထိုင်တီႈၵမ်းၼၼ်ႉသုတ်းမႃး ယွၼ်ႉပိူဝ်ႈသင်လႄႈ ပဵၼ်တၢၼ်ႇၼႆႉၼေႃႈ ၸႂ်ၼႆႉ ပေႉဝႆးပေႉလႅတ်း မိူၼ်ၼင်ႇလိင်းဝႅၼ်ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈ ဢမ်ႇၵိုတ်းဢမ်ႇလိုဝ်ႈဢမ်ႇသဝ်းလႆႈ။ ပေႉပဵၼ်လၢႆဢၼ်လၢႆၸိူဝ်ႉလၢႆပိူင်ဝႆႉ ၸႂ်ၼႆႉ ဝႃႈပဵၼ်တၢၼ်ႇၼႆႉတၢၼ်ႇၼၼ်ႉ ယွၼ်ႉပိူဝ်ႈသင် ၵွပ်ႈပိူဝ်ႈသင်လႄႈပဵၼ်ၼႆ။ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ၸွင်ႇတေပဵၼ်ၼၼ်။ ၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလူး၊ ၶႂ်ႈၽုင်ႉၽုင်ႉပိဝ်ပိဝ် ၶႂ်ႈၵႂႃႇဝႃႈၵႂႃႇပဵၼ်ၵေႃႈ ထိုင်တီႈၵမ်းၼၼ်ႉသုတ်းမႃး ၸင်ႇတေမီးၶေႃႈထၢမ်မႃးဝႃႈ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၸႂ်ႁဝ်းၼၼ်ႉၼႃႇ။ ၸွင်ႇတေဝႃႈ မၼ်းပဵၼ်ဢၼတ်ႉတ ဝႃႈၼၼ်။ ဢၼ်လႂ်တီႈဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ၊ ဢၼ်လႂ်တီႈမၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ ဢၼ်လႂ်တီႈမၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ မၼ်းပဵၼ်သင်၊ မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ဝိၺႃႇၼၶၼ်ႇထႃႇ ဢၼတ်ႉတၼၼ်ႉ။ ဢေႃႈ ထိုင်တီႈႁူႉဝႃႈ ၸႂ်ၼႆႉၵေႃႈ သမ်ႉဢမ်ႇၸႂ်ႈၶွင်ၵဝ်လူးၼႆ ပဵၼ်ဢၼတ်ႉတ။ ပေႃးပဵၼ်ၼၼ် ႁဝ်းႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁဝ်းတေဢမ်ႇၵူဝ်တၢႆဢႃႈ။ ဢၼ်ႁဝ်းၵူဝ်တၢႆၼႆႉ ႁဝ်းယုမ်ႇဝႃႈပဵၼ်ၶွင်ႁဝ်းတိၵ်းတိၵ်းဢႃႈ၊ ယုမ်ႇဝႃႈပဵၼ်တူဝ်ႁဝ်းၸႂ်ႁဝ်းတိၵ်းတိၵ်း ႁဝ်းၵေႃႈၵူဝ်တၢႆ ႁၵ်ႉတူဝ်ၵူဝ်တၢႆၼၼ်ႉၼႃႇ။ ပေႃးႁူႉဝႃႈ ဢေႃႈ တီႈတႄႉမၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်လူးၼႆ ၵူၺ်းၵႃႈ ၵဝ်ႁဵတ်းၵၢၼ်တၢင်းလီ တၢင်းထွတ်ႈတၢင်းမျၢတ်ႈၼႆႉ ႁဵတ်းၵၢၼ်ဝိပသ်သၼႃႇၼႆႉ ၶႅၼ်းလီပၼ် လီဝၢင်း လီပွႆႇ လီၸုၼ်ႉသဵင်ႈသဵင်ႈယဝ်ႉၼႆ ပိူၼ်ႈႁွင်ႉဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိၼႆႉ။ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ႁဝ်းလူႇပၼ်ၽြႃး တြႃး သင်ႇၶႃႇ လူႇပၼ်တြႃးယဝ်ႉ မၼ်းဢမ်ႇၸႂ်ႈၶွင်ၵဝ်ႁေ ဢၼ်ႁေၸိူဝ်းလွင်ႈဢဝ်ဢႃႈ။ မျၢတ်ႈလိူဝ်သေဢၼ်ႁဝ်းလႆႈဢဝ်ယုၵ်ႉလူႇပၼ်တြႃးၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈယဝ်ႉဢႃႈ ၼႆ ဝႆႉၸႂ်ၸိူင်ႉၼႆ ႁဝ်းၵေႃႈတေႁတ်းၸုၼ်ႉတူဝ်ၸုၼ်ႉၸႂ်မႃးၼၼ်ႉၼႃႇ။ ဢမ်ႇၸႂ်ႈဝႃႈ ႁဝ်းလူႇပၼ်ယဝ်ႉၼႆ မၼ်းတေသဵင်ႈၵေႃႈဢမ်ႇၸႂ်ႈ။ မၼ်းၼမ်ၵိူဝ်ၵေႃႈ မၼ်းၵေႃႈလီၵၼ်ၼၼ်ႉၼႃႇ၊ မၼ်းဢမ်ႇမီးမိူဝ်ႈယွမ်းမိူဝ်ႈသဵင်ႈလႆႈၼင်ႇၵဝ်ႇ။ ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆၵေႃႈ ႁဝ်းၵေႃႈတေႁတ်းၸုၼ်ႉၼႃႇ။ ပေႃးဝႃႈႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၼႆၵေႃႈ ႁဝ်းယင်းတိုၵ်ႉႁၵ်ႉမၼ်းယူႇၼၼ်ႉၼႃႇ။ ႁၵ်ႉတူဝ်ၵူဝ်တၢႆၼၼ်ႉၼႃႇ၊ ႁၵ်ႉတူဝ်ႁၵ်ႉၸႂ်ယူႇၼၼ်ႉၼႃႇ။ ပေႃးထိုင်တီႈႁူႉမႃးၵေႃႈ ႁဝ်းၵေႃႈတေမေႃၽႃႈဝၢင်းမႃး။ ႁဝ်းဢမ်ႇယၢမ်ႈႁတ်းၵေႃႈ ႁဝ်းႁတ်းမႃး၊ ႁဝ်းယၢမ်ႈႁတ်းယိတ်းယိတ်းၵေႃႈ ႁဝ်းတေႁတ်းမႃးၼမ်ၼမ်။ ဢၼ်ႁဝ်းယၢမ်ႈႁတ်းမႃးၼမ်ၼမ် ႁတ်းမႃးတႄႉတႄႉ ႁတ်းၸုၼ်ႉလႆႈတႄႉတႄႉ။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇမူၼ်ႈသိူဝ်းသႃႇၸႂ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁူႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင်ထုင်းၸၢမ်ႇမၼ်းၼႃႇ။ ၵူၺ်းၵႃႈ ႁဝ်းသမ်ႉတေၸွမ်းၸိူင်ႉၼၼ်ၵေႃႈ ဢမ်ႇသၢင်ႇထုၵ်ႇ။ ႁဝ်းတေလႆႈၶတ်းမၼ်းၼႃႇ။ ပိူၼ်ႈႁွင်ႉဝႃႈ တေလႆႈၶတ်းမၼ်း တေဢမ်ႇလႆႈၸွမ်းမၼ်းၼႃႇ။ ပေႃးတုၵ်ႉၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ယႃႇပေၵိုင်ႉၵၢင်ႉၵူဝ်ၵမ်းလဵဝ်၊ ယႃႇပေၵိုင်ႉၵၢင်ႉၽိုၼ်ႉၵမ်းလဵဝ်၊ ယႃႇပေၵိုင်ႉၵၢင်ႉၶၢႆႉၵမ်းလဵဝ်၊ တူၺ်းၵႂႃႇလီလီ။ ဢၼ်တုၵ်ႉၶၼၼ်ႉ မၼ်းမီးမွၵ်ႈၵႃႈႁိုဝ်၊ ဢၼ်ၸဵပ်းၼႆႉ မၼ်းတေမီးမွၵ်ႈၶိုပ်ႈၼိုင်ႈႁႃႉ၊ ၼၼ်ႉၵေႃႈ တေမီးပဵၼ်သွၵ်ႇႁႃႉ၊ ၼၼ်ႉၵေႃႈ တေမီးပဵၼ်ဝႃးပဵၼ်လၵ်းၼႄႇၼႆ တူၺ်းၵႂႃႇတူၺ်းမႃး မၼ်းမီးတႄႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ။ ဢေႃႈ တီႈတႄႉၵေႃႈ မီးပဵၼ်သွၵ်ႇ ပဵၼ်ဝႃး ပဵၼ်လၵ်းၼင်ႇၵဝ်ႇ။ ဢေႃႈ ဝေႇတၼႃႇဢၼ်ဝႃႈၼႆႉၵေႃႈ ဢမ်ႇၸႂ်ႈၶွင်ၵဝ်တႄႉ၊ ၵဝ်ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ သင်ဝႃႈ ၵဝ်ဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆ ယႃႇပေၸဵပ်း ယႃႇပေၵူၼ်ႉ ယႃႇပေၶိုၼ်ႈ ယႃႇပေမိူၺ်ႈ ယႃႇပေၵႅၼ်ႇ ယႃႇပေၶႆႈပေၼၢဝ် ဢမ်ႇပဵၼ်လႆႈ ဢမ်ႇဝႃႈလႆႈ။ ပေႃးထိုင်ၶိင်ႇၶၢဝ်းၶၢဝ်းယၢမ်း ၸဵပ်းၵူၼ်ႉၶိုၼ်ႈမႃး ၵႃႈၵႃႈတေလႆႈပဵၼ်၊ မၼ်းပဵၼ်ထုင်းၸၢမ်ႇထမ်ႇမတႃႇၶွင်မၼ်း။ ပေႃးတူၺ်းၵႂႃႇႁိုင်ၼႆႉ မၼ်းတေလုၵ်ႉတီႈဢၼ်ဝႃႈ ၵဝ်ၸဵပ်းၼႆႉ ပေႃးၵိူတ်ႇၶိုၼ်ႈပဵၼ်မႃး ၵွပ်ႈပိူဝ်ႈၵဝ်ပီး ၵွပ်ႈပိူဝ်ႈၵဝ်ယွင် ၵွပ်ႈပိူဝ်ႈ မၼ်းၵေႃႈထၢင်ႇဝႃႈ မၼ်းၼႆႉၸဵပ်းႁင်းၵူၺ်း တုၵ်ႉၶႁင်းၵူၺ်း ပိူၼ်ႈတေဢမ်ႇၸဵပ်းမိူၼ်မၼ်း ဢမ်ႇၸႂ်ႈ၊ ၸဵပ်းၵၼ်ၵူႈၵေႃႉၼင်ႇၵဝ်ႇ။ ၵူၺ်းၵႃႈ မၼ်းမီးလွင်ႈတၢင်းယိူၼ်ႉယိူၼ်ႉၼႃႇ မၼ်းသမ်ႉမီးထႅင်ႈပိူင်ၼိုင်ႈ။ ႁဝ်းလူဝ်ႇလႆႈမီးလွင်ႈတၢင်းယိူၼ်ႉၼၼ်ႉၼႃႇ၊ လူဝ်ႇမီးတၢင်းဢူတ်းတၢင်းယိူၼ်ႉဢဝ်ၼၼ်ႉၼႃႇ။ ပေႃးၵႆႉၵႆႉႁဵၼ်းႁူႉယူႇၸွမ်းမၼ်းယူႇတိၵ်းတိၵ်းၼႆႉ မၼ်းၶႂ်ႈမႃးသိုဝ်ႈၵေႃႈ ယွမ်းၽႃႈဝၢင်းလႆႈ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်ၼႆႉ ဢၼ်ၼႆႉ ဝၢင်းယၢပ်ႇ။ ဢၼ်ၸုၼ်ႉတူဝ် ဢၼ်ႁဝ်းဝႃႈယၢပ်ႇလိူဝ်ပိူၼ်ႈတင်းသဵင်ႈၼႆႉ တႃႇတေၸုၼ်ႉတူဝ်။ ဢၼ်မၼ်းယၢပ်ႇၼိူဝ် တႃႇတေၸုၼ်ႉတူဝ် ႁၢမ်ႈၸုၼ်ႉၸႂ်ဝႃႈ။ ဢၼ်မၼ်းယၢပ်ႇလိူဝ်ဢၼ်ၸုၼ်ႉၸႂ် ႁၢမ်ႈပဵၼ်ႁၢင်ႈၸုၼ်ႉၸဵပ်းဝႃႈ။ ပေႃးမၼ်းၸဵပ်းမႃးၼႆ ၸႂ်ၵေႃႈဢမ်ႇႁၼ်ၼႃႇ တူဝ်ၵေႃႈဢမ်ႇႁၼ်ၼႃႇ၊ ဝိၼ်ႇတၢင်းဢွၵ်ႇ ပွင်ႇတၢင်းတူၵ်း၊ ဝိၼ်ႇတၢင်းႁွင်ႇ ပွင်ႇတၢင်းၸၢၼ်း၊ ၶိုၼ်ႈၵႂႃႇၸိူင်ႉႁိုဝ် ၼိုင်ၵႂႃႇၸိူင်ႉႁိုဝ် ၸဵပ်းၵႂႃႇသဵင်ႈသဵင်ႈ။ သမ်ႉတေၸုၼ်ႉၸဵပ်းၼႆ ထႅင်ႈၼႆၵေႃႈ ပေႃးႁတ်းၸုၼ်ႉလႆႈၼႆ မၼ်းၸင်ႇတေပဵၼ်ဢၼုလေႃးမၺၢၼ်ႇလႆႈဝႃႈၼၼ်။ ၸဵပ်းတူဝ်ၼၼ်ႉ ၸဵပ်းၼၼ်ႉ မၼ်းၵိူတ်ႇၶိုၼ်ႈတီႈဢၼုလေႃးမၺၢၼ်ႇ။ ၼႆႉ ပေႃးဢၼုလေႃးမၺၢၼ်ႇ ၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ မၼ်းၵေႃႈတေၽႃႈဝၢင်းလႆႈတီႈၼၼ်ႈၵမ်းလဵဝ်ဢႃႈ။ ၼႂ်းပေႃးထိပၵ်ႉၶိယ 37 ပိၵ်ႇ ထမ်းဢရိယႃႇၸဝ်ႈ ၵိၼ်ၶဝ်ႈၼိပ်ႉပၢၼ်ႇၼႆႉ ပေႃးမိူဝ်ႈလႂ်ႁၼ်ၸဵပ်းၵႂႃႇသဵင်ႈသဵင်ႈ ႁၼ်ၵဝ်သဵင်ႈသဵင်ႈ ဝႃႈဢမ်ႇမီးၽႂ်ယဝ်ႉၼႆ ဢၼ်ၼၼ်ႉၼႃႇ တေလႆႈႁတ်းၸုၼ်ႉလႆႈ။ ပေႃးၸုၼ်ႉလႆႈၵေႃႈၶဝ်ႈၵမ်းလဵဝ်။ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၶၢတ်ႇၵႂႃႇၵေႃႈ ၶဝ်ႈၵႂႃႇပဵၼ် တေၼိၸ်ႉၸ သၼ်ႇတိ သုၶ ဢမတထၢတ်ႈလႆႈၵမ်းလဵဝ်။ ယွၼ်ႉပိူဝ်ႈၼၼ်ၼႆလႄႈ ဢၼ်ႁဝ်းလႆႈမႃးသပ်းလႅင်း လွင်ႈဝႆႉဝၢင်းတူဝ်ဝၢင်းၸႂ်ၼၼ်ႉ တွၼ်ႈလႂ်တွၼ်ႈၼၼ်ႉ ဢၼ်လႂ်ဢၼ်ၼၼ်ႉ ၵွပ်ႈပိူဝ်ႈၼႂ်းသၢမ်တူဝ်ၼႆႉ မၼ်းၵေႃႈပဵၼ်ၶၼ်ႇထႃႇႁႃႈပိူင်ၵူၺ်းၼင်ႇၵဝ်ႇ။ ပေႃးၸႅၵ်ႇၽႄမီးႁႃႈၼၼ်ႉၼႃႇ ဢၼ်ႁၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼႆႉ ပဵၼ်ရုပ်ႈထၢတ်ႈ၊ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼႆႉ ပဵၼ်ဝိၺ်ႇၺႃႇၼထၢတ်ႈ၊ ဢၼ်ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼႆႉ ပဵၼ်ဝေႇတၼႃႇထၢတ်ႈ၊ ဢၼ်မၼ်းတွင်းႁူႉၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼႆႉ ပဵၼ်သၺ်ႇၺႃႇၼထၢတ်ႈ သၺ်ႇၺႃႇၼၶၼ်ႇထႃႇ။ ဢၼ်တီႈၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇ ႁၼ်ယူႇ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼၼ်ႉ ပဵၼ်သင်ႇၶႃႇရၼၶၼ်ႇထႃႇ။ ၼႆႉ ၼႂ်းၶၼ်ႇထႃႇႁႃႈပိူင် ပေႃးမႃးယေႃႈၵေႃႈ မၼ်းပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ မီးသၢမ်ဢၼ်ၵူၺ်း။ ဢၼ်ၼႂ်းဝေႇတၼႃႇၼႆႉ မၼ်းမႃးဢဝ်ၼႂ်းသၺ်ႇၺႃႇလႄႈ သင်ႇၶႃႇရ မႃးၸူႉတီႈၼၼ်ႈ။ လႄႈ ပေႃးမႃးယေႃႈ မီးသွင်ဢၼ်ၵူၺ်း မီးရုပ်ႈလႄႈ မီးၼၢမ်ႇ။ ၼႂ်းၸႂ် ဝိၺ်ႇၺၢၼ်ႇ ဝေႇတၼႃႇ ၼႂ်းဝေႇတၼႃႇ သၺ်ႇၺႃႇ ဝိၺ်ႇၺၢၼ်ႇ သင်ႇၶႃႇရၼႆႉ မၼ်းပဵၼ်တူဝ်ၼၢမ်ႇဢၼ်လဵဝ်ၵူၺ်း၊ ရုပ်ႈၵေႃႈပဵၼ်ဢၼ်ၼိုင်ႈဢၼ်လဵဝ်ၵူၺ်း။ ၵူၺ်းၵႃႈ လွၵ်းလၢႆးႁဵတ်းလႄႈ လွၵ်းလၢႆးဢၼ်တေတၢၼ်ႇႁဝ်းတေပွင်ႇၸႅင်ႈလႅင်းသႂ်ၼႆႉ မၼ်းယၢပ်ႇ မၼ်းပေႃးလီႁူႉၼမ်တၢၼ်ႇၼၼ်ႉၼင်ႇၵဝ်ႇ။ ဢဝ်တီႈလၢႆးငၢႆႈငၢႆႈ လၢႆးတီႈဢၼ်ပဵၼ်ၵႂၢမ်းတႆးႁဝ်း တီႈဢၼ်ႁဝ်းပွင်ႇၸႅင်ႈလႅင်းသႂ်လီလီၼၼ်ႉ ဢၼ်ၼၼ်ႉငၢႆႈလိူဝ်ပိူၼ်ႈ။ ႁဝ်းဢမ်ႇလူဝ်ႇၵႂႃႇႁူႉဢႃႈ ႁဝ်းဝႃႈယူႇ ႁဝ်းဢမ်ႇႁူႉ ဢမ်ႇႁူႉ သမ်ႉဝႃႈၵေႃႈ သမ်ႉငိူဝ်ႈၵူၺ်းၼင်ႇၵဝ်ႇ။ ဢၼ်ႁဝ်းဝႃႈ ႁဝ်းလူဝ်ႇလႆႈႁူႉ ဢၼ်ႁဝ်းႁူႉၼၼ်ႉ ႁဝ်းလူဝ်ႇလႆႈလၢတ်ႈၼၼ်ႉၼႃႇ။ မၢင်ပွၵ်ႈ ႁဝ်းလၢတ်ႈပႃႇလိယူႇ ႁဝ်းသမ်ႉဢမ်ႇႁူႉဢထိပ်ႉပႄႇ မၼ်းၵေႃႈဢမ်ႇထုရၼေႃႈ ဢမ်ႇမီးဢထိပ်ႉပႄႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁူႉလွင်ႈတူဝ် ပိူၼ်ႈႁွင်ႉပဵၼ်ရုပ်ႈၼၼ်ႉ၊ လွင်ႈဝိၺ်ႇၺၢၼ်ႇ ပိူၼ်ႈႁွင်ႉပဵၼ်ၸႂ်ၼၼ်ႉ၊ လွင်ႈဝေႇတၼႃႇ ပိူၼ်ႈႁွင်ႉဝႃႈၸဵပ်းၼၼ်ႉ၊ ဢၼ်မၼ်းပွင်ႇၸႅင်ႈလႅင်းၸႂ်ၼၼ်ႉ ဢၼ်တီႈႁဝ်းမီးလွင်ႈတၢင်းႁၼ်ၽိတ်း ယုမ်ႇၽိတ်းဝႃႈ မီးတူဝ်ၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼၼ်ႉ၊ ဢၼ်ႁဝ်းယုမ်ႇၽိတ်းဝႃႈ မီးၸႂ်ၵဝ်၊ ဢၼ်ႁဝ်းယုမ်ႇၽိတ်းဝႃႈ မီးၸဵပ်းၵဝ် ဢၼ်ဝႃႈၼၼ်ႉ မီးဢၼ်ၼႆႉၵၼ်ၼႃႇ တီႈဢၼ်မၼ်းပွင်ႇၸႅင်ႈလႅင်းၸႂ်လီ။ ပေႃးႁဝ်းၼင်ႈၵႂႃႇ ပေႃးမၼ်းၸဵပ်းမႃးတီႈတူဝ်ၵဝ် ဢမ်ႇၸႂ်ႈတူဝ်ၵဝ် ငၢႆႈလိူဝ်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ မၼ်းၵႂႃႇၶမ်ဝႆႉတီႈၶႃလႄႈသင် တီႈဢႅဝ်လႄႈသင် တီႈတွင်ႉလႄႈသင် ဢၼ်ၼႆႉ ဢဝ်ဢွၵ်ႇႁႂ်ႈလႆႈ။ ၶႃၸဵပ်း ၶႃဢမ်ႇမီး၊ ပေႃးမီးၶႃၵေႃႈမီးၸဵပ်းဢႃႈ၊ မီးဢႅဝ်ၵေႃႈမီးၸဵပ်းဢႃႈ၊ မီးႁူဝ်ၵေႃႈမီးၸဵပ်းဢႃႈ။ ပေႃးဢမ်ႇမီးႁူဝ် မီးၶႃ မီးမိုဝ်း၊ ပေႃးၸုၼ်ႉႁူဝ် ၸုၼ်ႉၶႃ ၸုၼ်ႉမိုဝ်းလႄႈၵေႃႈ ၸဵပ်း ၸၢင်ႈဢဝ်တီႈလႂ်သႂ်ႇဢႃႈ။ ပေႃးမီးၸဵပ်းၵေႃႈမီးၵဝ်၊ ပေႃးမီးၵဝ်ၵေႃႈမီးၸဵပ်းဢႃႈ။ ပေႃးဢမ်ႇမီးၵဝ်ၵေႃႈဢမ်ႇမီးၸဵပ်း၊ ဢမ်ႇမီးၸဵပ်းၵေႃႈဢမ်ႇမီးၵဝ်၊ ၸုၼ်ႉၵဝ်လႄႈၵေႃႈဢမ်ႇမီးၸဵပ်း၊ ၸုၼ်ႉၸဵပ်းလႄႈၵေႃႈဢမ်ႇမီးၵဝ်ဢႃႈ၊ ၸုၼ်ႉၸႂ်လႄႈၵေႃႈဢမ်ႇမီးၸဵပ်းဢႃႈ၊ ၸုၼ်ႉၸဵပ်းလႄႈၵေႃႈဢမ်ႇမီးၸႂ်ဢႃႈ။ ဢၼ်ၸွင်ႇဝႃႈ ပေႃးၸုၼ်ႉလႆႈၵေႃႈ ၼႃႇ မၼ်းလီၼၼ်ႉၼႃႇ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ၼင်ႇႁိုဝ်ႁဝ်းပေႃးတေၸုၼ်ႉၽႃႈဝၢင်းလႆႈၼၼ်ႉၼႆႉၵေႃႈ ႁဝ်းၵေႃႈလႆႈမႃးသပ်းလႅင်း ဢထိပၢႆး လၢႆးၵျၢင်ႉတိုဝ်းၵမ် ၼင်ႇႁိုဝ်ႁဝ်းပေႃးတေပွင်ႇၸႅင်ႈလႅင်းၸႂ် လွင်ႈဝႆႉဝၢင်းၸႂ် ဢၼ်ႁဝ်းသိုပ်ႇၶၢဝ်းတၢင်းၵႂႃႇ မိူၼ်ၼင်ႇႁဝ်းၶီႇႁိူဝ်းလမ်းလဵဝ်ၵၼ်ၼၼ်ႉ ႁဝ်းလူဝ်ႇၶႃးၸႂ်လီလီငၢမ်းငၢမ်းလႄႈ ၼင်ႈႁိူဝ်းၵႂႃႇ ႁဝ်းဢမ်ႇပွင်ႇၸႅင်ႈလႅင်းၸႂ်ႁင်းတိူဝ်းၵေႃႈ ဢီႈသင်မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ မၼ်းဢမ်ႇၸႂ်ႈၵဝ် ဢၼ်ၼႆႉ ဢၼတ်ႉတဝႃႈ ဢၼ်ၼၼ်ႉၵေႃႈလႆႈဢႃႈ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းဢၼ်ၼႃႇ။ ဢၼ်ႁဝ်းၵႂႃႇဝူၼ်ႉလွင်ႈပိူၼ်ႈၼၼ်ႉ မၼ်းတိုၵ်ႉဝႃႈ မီးပိူၼ်ႈယူႇၼႃႇ။ မၼ်းၵႂႃႇဝူၼ်ႉလွင်ႈၶဝ်ၵေႃႈ ယင်းတိုၵ်ႉဝႃႈမီးၶဝ်ဢႃႈ၊ မႃးဝူၼ်ႉလွင်ႈႁဝ်းၵေႃႈ ယင်းတိုၵ်ႉဝႃႈမီးႁဝ်းယူႇဢႃႈ၊ ပေႃးမႃးဝူၼ်ႉလွင်ႈၵဝ်ၵေႃႈ ယင်းတိုၵ်ႉဝႃႈမီးၵဝ်ဢႃႈ၊ ယင်းတိုၵ်ႉမီးပိူၼ်ႈ မီးၶဝ် မီးႁဝ်း မီးၵဝ်ဢႃႈၼႆ။ ဢၼ်ၼႆႉ လူဝ်ႇဢဝ်ဢွၵ်ႇသဵင်ႈသဵင်ႈ။ ပေႃးၵႂႃႇဝူၼ်ႉလွင်ႈပိူၼ်ႈ မီးပိူၼ်ႈ ဢမ်ႇၸၢင်ႈၵႂႃႇဝူၼ်ႉသင်ဢႃႈ၊ ပေႃးဢမ်ႇမီးပိူၼ်ႈယဝ်ႉၵေႃႈ လွင်ႈတၢင်းၼွၵ်ႈၼၼ်ႉ ၵႂႃႇဝူၼ်ႉၶဝ်ၵေႃႈ ၶဝ်ၼၼ်ႉၵေႃႈဢမ်ႇမီး၊ ဝူၼ်ႉလွင်ႈႁဝ်း လွင်ႈႁဝ်းၼၼ်ႉၵေႃႈဢမ်ႇမီး။ ပေႃးမႃးဝူၼ်ႉလွင်ႈၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် သေတီႈမၼ်းဢမ်ႇမီးၵဝ်ၵေႃႈ ဢမ်ႇၸၢင်ႈဢဝ်သင်မႃးဝူၼ်ႉ။ ၸုၼ်ႉၽႃႈဝၢင်းလႆႈသဵင်ႈသဵင်ႈယဝ်ႉၼႆၵေႃႈ မၼ်းၵေႃႈၸမ်မႃးလွႆးလွႆးၼၼ်ႉ။ တႄႇပေႃးယင်းတိုၵ်ႉမီးၵဝ်ယူႇ မၼ်းမီးဢၼ်တိုတ်ႉမၼ်းယူႇ မီးဢၼ်မတ်ႉမၼ်းယူႇ မီးဢၼ်ဝႅၵ်ႇမၼ်းဝႆႉယူႇ မိူၼ်ႁဝ်းၶိုၼ်ႈလွႆလႄႈ ဢၼ်ႁဝ်းၼၢၼ်းထိုင်ၼၼ်ႉ ဢၼ်ႁဝ်းဢမ်ႇၸဵဝ်းထိုင်ၼၼ်ႉၵေႃႈ ပိူဝ်ႈႁဝ်းဝႅင်ႇၶွင်ၼၵ်းဝႆႉဢႃႈ။ ဝႅၵ်ႇလုၵ်ႈ ဝႅၵ်ႇလၢၼ် ဝႅၵ်ႇႁေႃ ဝႅၵ်ႇႁိူၼ်း ဝႅၵ်ႇလုၵ်ႈၼွင်ႉတပႄး ဝႅၵ်ႇပိင်ႇၺႃႇတၢင်းႁူႉ ၸိူဝ်းၼႆႉ ပဵၼ်ဢၼ်ဝႅၵ်ႇမူတ်းဝႃႈၼၼ် ပဵၼ်ၵွင်ၼၵ်းလူင်ဝႃႈ။ ပေႃးႁဝ်းဢမ်ႇဝၢင်းၼႆ မၼ်းဢမ်ႇၶိုၼ်ႈလႆႈဝႃႈ။ မိူၼ်ႁဝ်းတဵင်ႇမၢၵ်ႇႁိၼ်ၶိုၼ်ႈဝႆႉၼိူဝ်ဝႃႇႁဝ်းၼၼ်ႉ ႁဝ်းသမ်ႉၶိုၼ်ႈလွႆၸၼ်ႉသုင်ဝႆႉၼႃႇ။ ၶိုၼ်ႈၵႂႃႇၵေႃႈ သမ်ႉႁိူဝ်ႉၶႃႈၼၼ်ႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈႁဝ်းဝႅၵ်ႇဝႆႉၼမ်လႄႈ ႁဝ်းဢမ်ႇၶၢမ်ႇလႆႈ တႃႇတေႁွတ်ႈၸွတ်ႇထိုင်တီႈပၢႆမၼ်းၼၼ်ႉ။ ပေႃးဝႃႈၶႂ်ႈဝၢဝ်းၼႆ တေလႆႈႁဵတ်းႁိုဝ် တေလႆႈဝၢင်း ၶွင်ၼၵ်းၼၼ်ႉ တေၵႂႃႇဝႅၵ်ႇဝႆႉႁႅင်း တေလႆႈပွႆႇ တေလႆႈၽႃႈ တေလႆႈဝၢင်းၼႃႇ။ ပေႃးဝၢင်းၵေႃႈဝၢဝ်း ပေႃးဝၢဝ်းၵေႃႈၸဵဝ်းထိုင်ဝႆးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးတေၵႂႃႇ ပၢႆလွႆဢၼ်ၸိုင် ဢၼ်သုင်သုတ်း ႁွင်ႉဝႃႈ ဢၼတ်ႉတသုတ်းယွတ်ႈၼၼ်ႉၼႆၵေႃႈ ႁဝ်းတေလႆႈပွႆႇၽႃႈဝၢင်းသဵင်ႈသဵင်ႈ တေလႆႈၸုၼ်ႉၽႃႈဝၢင်းသဵင်ႈသဵင်ႈ ယႃႇပေၸႂ်တိတ်းၸႂ်ၸပ်းၸႂ်ပႅတ်ႈ ယႃႇပေႁၵ်ႉတူဝ်ၵူဝ်တၢႆ ယႃႇပေသေလၢႆယဝ်ႉ ၶွင်တူႇၶွင်ၼဝ်ႈ ၶွင်ဢၼ်မၼ်းမီးလွၼ်ႉမီးၵႅၼ်ႇၼၼ်ႉ မၼ်းမီးဢၵျူဝ်းၽွၼ်းလီသင်ၼၼ်ႉ ႁဝ်းတေလႆႈႁတ်းၸုၼ်ႉၽႃႈဝၢင်း တေႃႇထိုင်ႁဝ်းပေႃးႁွတ်ႈၵႂႃႇထိုင်တီႈပဵၼ် ၼိၸ်ႉၸ သၼ်ႇတိ သုၶ ဢမတ ထၢတ်ႈလႆႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ ဢၼ်ႁဝ်းႁၼ်လႄႈသင် ဢၼ်ႁဝ်းဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။